မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း တီႈၼႃႈၶွင် ယူႇထုပ်ႉ မီႇတီႇယႃႇတႆးၼႆႉ ႁွင်ႉၶဝ်တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းမႅၼ်ႈၼႂ်းဝၼ်းထီႉ 23 လိူၼ်ၸၼ်ႇၼဝႃႇရီႇ ပီ 2023 ၼႆႉၶႃႈလႄႈ ၶႃႈလႆႈယိပ်းဢွၵ်ႇမႃးတင်း ႁူဝ်ၶေႃႈၶၢဝ်ႇ လၢႆလၢႆႁူဝ်ၶေႃႈသေ တေမႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် လႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ႁူဝ်ပဝ်ႈလူင် RCSS/SSA တေၵႂႃႇၼေႇပျီႇတေႃႇ တႃႇႁူပ်ႉထူပ်းတင်းႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ။ ၸွမ်းၼင်ႇႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ ၽိတ်ႈမွၵ်ႇမႃး တီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တႃႇတေဢုပ်ႇဢူဝ်းလွင်ႈငမ်းယဵၼ် တီႈၼေႇပျီႇတေႃႇၼႆလႄႈ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် RCSS/SSA တေဢွၼ်ႁူဝ်ၸုမ်းတၢင်တူဝ်ၵႂႃႇဢုပ်ႇဢူဝ်း ၼႂ်းၶၢဝ်းယၢမ်းဢမ်ႇႁိုင်သင်ၼႆႉ ၼႆယူႇယဝ်ႉ။ ၶၢဝ်းတၢင်းၼေႇပျီႇတေႃႇ ပွၵ်ႈၵမ်းၼႆႉ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် RCSS/SSA ဢွၼ်ႁူဝ်ၸုမ်းတၢင်တူဝ် RCSS ဢၼ်ပႃးၸဝ်ႈသိုၵ်းလူင်သႅဝ်းႁၢၼ် ၽူႈၶဝ်ႈၵေႃႇၵမ်ၵၢၼ်ပွင်ၵၢၼ်လူင် CEC၊ ၸဝ်ႈသိုၵ်းလူင်ဢုမ်ႈၶိူဝ်း ၽူႈၶဝ်ႈၵေႃႇၵမ်ၵၢၼ်ပွင်ၵၢၼ်လူင် CEC၊ ၽူႈၶဝ်ႈၵေႃႇၵမ်ၵၢၼ်ဢွၼ်ႁူဝ် CLC ၸဝ်ႈႁၢၼ်ၼၢင်းမူးမူးၸေႃး၊ ၸဝ်ႈႁၢၼ်ၼၢင်းၸၢမ်ၽွင်း လႄႈ ၸုမ်းၵမ်ႉၸွႆႈလၢႆလၢႆၵေႃႉသေ တေၵႂႃႇဢုပ်ႇဢူဝ်းၸွမ်းၶွင်ႇသီႇသိုၵ်းမၢၼ်ႈ တႃႇၶၢဝ်းတၢင်း 3 ဝၼ်း တီႈၼေႇပျီႇတေႃႇ ၼႆယူႇယဝ်ႉ။ ၼႂ်းၶၢဝ်းတၢင်း 3 ဝၼ်းၼၼ်ႉ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA တေၵႂႃႇႁူပ်ႉထူပ်းႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ ဢိၵ်ႇတင်း ဢုပ်ႇဢူဝ်းၸွမ်းၶွင်ႇသီႇသိုၵ်းမၢၼ်ႈသေ တေဢုပ်ႇဢူဝ်းၵၼ်ပႃးလွင်ႈပၼ်ႁႃၵၢၼ်မိူင်းယၢမ်းလဵဝ်၊ ၶၵ်ႉၵၢၼ်ငမ်းယဵၼ်၊ ၵၢၼ်ၵေႃႇသၢင်ႈလွင်ႈယုမ်ႇယမ်ၵၼ် လႄႈ ၵၢၼ်ငၢၼ်းလွင်ႈယႂ်ႇတၢင်ႇလွင်ႈ တင်းၵၢၼ်ငၢၼ်းၼႂ်းၵႄႈၵၢင်သွင်ၽၢႆႇ ၸိူဝ်းၼႆႉ ၼႆယူႇယဝ်ႉ။ ၵၢၼ်ဢုပ်ႇဢူဝ်းၶၢဝ်းတၢင်းၼေႇပျီႇတေႃႇ ပွၵ်ႈၵမ်းၼႆႉ ယုမ်ႇယမ်ဝႃႈ တေၵမ်ႉထႅမ်ပၼ် တႃႇၵႄႈလိတ်ႈပၼ်ႁႃၵၢၼ်မိူင်းယၢမ်းလဵဝ်၊ လွင်ႈယုမ်ႇယမ်ၵၼ်ၼႂ်းၵႄႈသွင်ၽၢႆႇ တိူဝ်းမႃးလိူဝ်ၵဝ်ႇလႄႈ တႃႇၵမ်ႉၸွႆႈပၼ်ၵေႃႇသၢင်ႈမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇၸီႇ ၼႆယူႇယဝ်ႉ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆႉ ပဵၼ်ၸုမ်းလုၵ်ႉၽိုၼ်ႉယိပ်းၵွင်ႈၵၢင်ႇ ၸုမ်းၼိုင်ႈ ဢၼ်လႆႈလူင်းလၢႆးမိုဝ်းၵိုတ်းတိုၵ်းၸၼ်ႉၸႄႈမိူင်း ၸၼ်ႉမိူင်းႁူမ်ႈတုမ်လႄႈ လႆႈလူင်းလၢႆးမိုဝ်းလိၵ်ႈႁူမ်ႈမၢႆၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၼၼ်ႉ ၼႆယူႇယဝ်ႉ။ ႁူဝ်ၶေႃႈၶၢဝ်ႇထီႉသွင် ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၵူၼ်းဝၢၼ်ႈ။ ၶွင်ႇသီႇသိုၵ်းမၢၼ်ႈ ဢဝ်ၵူၼ်းမိူင်းပဵၼ်ပဝ်ႉမၢႆသေ တင်ႈၸႂ်ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၵူၼ်းဝၢၼ်ႈ ဢၼ်မီးၼႂ်းၸႄႈဝဵင်းမိၼ်းတၢတ်ႈ မိူင်းၶျၢင်း မိူဝ်ႈၼႂ်းဝၼ်းထီႉ 21 လိူၼ်ၸၼ်ႇၼဝႃႇရီႇ ပီ 2023 လိူၼ် 3 မႂ်ႇ 1 ၶမ်ႈ ပီတႆး 2117 ၼီႈၼၼ်ႉ ၶၢဝ်းယၢမ်းၵၢင်ၶိုၼ်း 11 မူင်းပၢႆၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇႁိူၼ်းၵူၼ်းမိူင်း ဢၼ်မီးတီႈႁိမ်းဝၢၼ်ႈသုၼ်ႇတွင်ႇ ၸႄႈဝဵင်းမိၼ်းတၢတ်ႈ သွင်လုၵ်ႈလႄႈ ၸၢၵ်ႇမၢၵ်ႇတိူဝ်ႉၸပ်းၵူၼ်းၸၢႆးၼိုင်ႈၵေႃႉလႄႈ ယိင်းၼိုင်ႈၵေႃႉ ၼႆယူႇယဝ်ႉ။ ထိုင်မႃးၼႂ်းဝၼ်းထီႉ 22 လိူၼ်ၸၼ်ႇၼဝႃႇရီႇ ပီ 2020 ၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်းၼၼ်ႉသမ်ႉ ၶွင်ႇသီႇသိုၵ်းမၢၼ်ႈ ဢၼ်ပၵ်းတပ်ႉဝႆႉတီႈဝဵင်းမိၼ်းတၢတ်ႈ တင်ႈၸႂ်ယိုဝ်းမၢၵ်ႇလူင်ၵႂႃႇတီႈၼႂ်းဝၢၼ်ႈဝၢၼ်းမၢတ်ႉတူးသေ ၸၢၵ်ႇမၢၵ်ႇတိူဝ်ႉၸပ်းထႅင်ႈၵူၼ်းမိူင်းလႄႈ ႁိူၼ်းၵူၼ်းမိူင်းၵေႃႈ လႆႈလူႉၵွႆၵမ်ႈၽွင်ႈ ၼႆယူႇယဝ်ႉ။ ယွၼ်ႉၶွင်ႇသီႇသိုၵ်းမၢၼ်ႈ တင်ႈၸႂ်ပွႆႇမၢၵ်ႇလူင်ၶဝ်ႈဝၢၼ်ႈတိၵ်းတိၵ်းလႄႈ ၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈသေ လႆႈငိူင်ႉပၢႆႈဢွၵ်ႇဝၢၼ်ႈတင်းၼမ် ၼႆယူႇယဝ်ႉ။ ႁူဝ်ၶေႃႈၶၢဝ်ႇထီႉသၢမ် ႁိူၼ်းၽူႈမီးၸၼ်ႉသုင် DKBA ၺႃးၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ။ ၽူႈမီးၸၼ်ႉသုင် ၼႂ်းတပ်ႉသိုၵ်းယၢင်းၽိူၵ်ႇ ပၢင်ၽွၼ်းလီ တီႇမူဝ်ႇၶရေႇၸီႇ DKBA ဢၼ်လူင်းလၢႆးမိုဝ်း NCA ဢၼ်ၵႆႉၵႂႃႇဢုပ်ႇလွင်ႈငမ်းယဵၼ်ၵၼ်တင်းၶွင်ႇသီႇသိုၵ်းမၢၼ်ႈၼၼ်ႉ ၺႃးၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇတီႈႁိူၼ်းလႄႈ လႆႈလူႉၵွႆတင်းၼမ် ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 21 လိူၼ်ၸၼ်ႇၼဝႃႇရီႇ ပီ 2023 လိူၼ် 3 မႂ်ႇ 1 ၶမ်ႈ ပီတႆး 2117 ၼီႈ ၶၢဝ်းယၢမ်းၵၢင်ၼႂ်ၸဝ်ႉ မွၵ်ႈ 1 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်တင်းႁိူဝ်းမိၼ်သီႇလမ်း ၵႂႃႇပွႆႇမၢၵ်ႇသႂ်ႇတီႈႁိူၼ်းၸဝ်ႈသိုၵ်းလူင် ၸေႃးဢေႇဝၼ်း ၽူႈၵွၼ်းၽႅၼ်ၵၢၼ်ယၼ်ႇသိုၵ်းမၢႆ 2 တပ်ႉသိုၵ်းယၢင်းၽိူၵ်ႇ ပၢင်ၽွၼ်းလီ တီႇမူဝ်ႇၶရေႇၸီႇ DKBA ဢၼ်မီးတီႈဝၢၼ်ႈၸဵၵ်ႉၶျွင်း ဢိူင်ႇပျွင်ႇမၢတ်ႈထဵင်ႇ ၸႄႈဝဵင်းၽယႃးတူင်းသူႇ ၸႄႈမိူင်းယၢင်းၼၼ်ႉသေ ႁိူၼ်းလႆႈလူႉၵွႆၵႂႃႇလႄႈ ၵျွင်းမုၼ်ၸဝ်ႈလႄႈတင်း ႁိူၼ်းထႅင်ႈလၢႆလၢႆလင် ဢၼ်မီးၸွမ်းႁိမ်းႁွမ်းႁိူၼ်းၸဝ်ႈသိုၵ်းလူင် ဢေႇဝၼ်းၼၼ်ႉၵေႃႈ လႆႈလူႉၵွႆၵႂႃႇၵမ်ႈၽွင်ႈ ၼႆယူႇယဝ်ႉ။ ၸွမ်းၼင်ႇလႆႈႁၼ်ၼႂ်းၶႅပ်းႁၢင်ႈ ထၢႆႇဝႆႉၼၼ်ႉတႄႉ လႆႈႁၼ်ၼႂ်းႁိူၼ်းၼၼ်ႉ မီးပႃးၶႅပ်းႁၢင်ႈ ၽွင်းၸဝ်ႈသိုၵ်းလူင် ၸေႃးဢေႇဝၼ်း ၶတ်းၸႂ်ပွင်သၢင်ႈလွင်ႈငမ်းယဵၼ် တေႃႇၶွင်ႇသီႇသိုၵ်းမၢၼ်ႈ လၢႆလၢႆပွၵ်ႈလႄႈ ၽိုၼ်လိၵ်ႈယွင်ႈယေႃး ၽူႈၵွၼ်းတိုၵ်းသိုၵ်း ၸဵင်ႇၸၢၼ်းဝၼ်းဢွၵ်ႇ ဢၼ်မွပ်ႈယိုၼ်ႈပၼ် ၸဝ်ႈသိုၵ်းလူင် ၸေႃးဢေႇဝၼ်း ၽွင်းၸွႆႈထႅမ်ၵၢၼ် ၵႅတ်ႇၶႄႁႄႉၵင်ႈ ၶူဝ်ႇဝိတ်ႉ 19 ပီ 2020 ၼၼ်ႉၵေႃႈ လႆႈႁၼ်မီးပႃးယူႇ။ ယွၼ်ႉလွင်ႈတၢင်းသင်သေ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ တီႈႁိူၼ်းၸဝ်ႈသိုၵ်းလူင် ၸေႃးဢေႇဝၼ်း ၼႆၼၼ်ႉတႄႉ ဢမ်ႇလႆႈႁူႉၸွမ်း ၼႆယဝ်ႉ။ ၵူၼ်းပိုၼ်ႉတီႈၶဝ်လၢတ်ႈၼႄဝႃႈ ၵၢမ်ႇလီသေ ၸဝ်ႈသိုၵ်းလူင် ၸေႃးဢေႇဝၼ်း လႄႈ ၵူၼ်းၼႂ်းၼႃႈႁိူၼ်းၶဝ် လွတ်ႈၽေးၵၼ်ၵူႈၵေႃႉယူႇ။ မၼ်းၸဝ်ႈၼႆႉ ၵေႃႇသၢင်ႈႁဵတ်းပၼ် ဢွင်ႈတီႈသႃႇသၼႃႇ ႁူင်းႁဵၼ်း ႁူင်းယႃ ၸိူဝ်းၼႆႉၵေႃႈ ၼမ်ၼႃႇလႄႈ တီႈၵူၼ်းဝၢၼ်ႈၵူၼ်းမိူင်း ၸႂ်ယႂ်ႇဝႆႉတႄႉတႄႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ဢမ်ႇလႆႈႁၼ်တၢင်းၽၢႆႇ DKBA လႄႈ သိုၵ်းမၢၼ်ႈ လၢတ်ႈသင်ၸွမ်းသေ မိူဝ်ႈၼႂ်းဝၼ်းထီႉ 27 ထိုင်ဝၼ်းထီႉ 30 တီႇသႅမ်ႇပႃႇ ပီ 2022 ၼၼ်ႉ လူင်းလၢႆးမိုဝ်း NCA ႁႃႈၸုမ်း ပႃးတင်း DKBA လႄႈ သိုၵ်းမၢၼ်ႈ ႁူပ်ႉထူပ်းဢုပ်ႇဢူဝ်းလွင်ႈငမ်းယဵၼ်ၵၼ် တီႈၼေႇပျီႇတေႃႇ ၼႆယူႇယဝ်ႉ။ သိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်သေတႃႉ တိုၵ်ႉမီးလွင်ႈႁၢင်ႈႁႅၼ်းသိုၵ်း ပိုတ်းယိုဝ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇထၢတ်ႇဢမ်ႇဝၢႆးလႄႈ ၵၢၼ်ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် ၶွင်ၶွင်ႇသီႇသိုၵ်းမၢၼ်ႈၼၼ်ႉၵေႃႈ ဢမ်ႇမီးၽွၼ်းလီၼမ်ႉတွၼ်း တွၼ်ႈတႃႇၸၢဝ်းၶိူဝ်းသင် ၼႆယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇတင်းသၢမ်ႁူဝ်ၶေႃႈၼႆႉတႄႉ ၶႃႈလႆႈပိုင်ႈဢိင်ဢဝ်မႃးတီႈတၢင်းႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်းၶဝ် ဢွၵ်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉသီႇ ၶွင်ႇသီႇသိုၵ်းမၢၼ်ႈ ဝၢင်းၶိူင်ႈၵွင်ႈၵၢင်ႇၸူး တပ်ႉၵႅတ်ႇၶႄၵူၼ်းမိူင်း တီႈဝဵင်းၵၢတ်ႇသႃ။ သိုၵ်းမၢၼ်ႈလႄႈ တပ်ႉၵႅတ်ႇၶႄၵူၼ်းမိူင်း ၸႄႈဝဵင်းၵႃႇသႃႇ ယိုဝ်းၵၼ် တီႈႁိမ်းဝၢၼ်ႈမိူင်းတႃႈလိူဝ်ႇ ၸႄႈဝဵင်းၵႃႇသႃႇ တိူင်းၸႄႈၵႅင်း။ သိုၵ်းမၢၼ်ႈ 15 ၵေႃႉ လုၵ်ႈတပ်ႉၽၢႆႇတႂ်ႈၵုမ်းၵမ် တပ်ႉမ 77 ဝၢင်းၶိူင်ႈၵွင်ႈၵၢင်ႇ။ သိုဝ်ႇၶၢဝ်ႇ The 74 Media တႅမ်ႈဢွၵ်ႇလၢႆးငၢၼ်းဝႆႉဝႃႈ သိုၵ်းမၢၼ်ႈ ဝၢင်းၶိူင်ႈ 15 ၵေႃႉ ပႃးတင်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယမ်း တင်းၼမ် ဝႃႈၼႆ။ မိူဝ်ႈၼႂ်းဝၼ်းထီႉ 20 လိူၼ်ထူၼ်ႈ 1 ပီ 2023 ၼၼ်ႉ ၶွင်ႇသီႇသိုၵ်းမၢၼ်ႈလႄႈ တပ်ႉၵႅတ်ႇၶႄၵူၼ်းမိူင်း ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ သိုၵ်းမၢၼ်ႈ 15 ၵေႃႉ ယွမ်းသုမ်းဝၢင်းၶိူင်ႈၵွင်ႈၵၢင်ႇ။ ၽွင်းၼၼ်ႉ သိုၵ်းမၢၼ်ႈ ဢဝ်ႁိူဝ်းမိၼ်ယိုဝ်းသိုၵ်း မႃးယိုဝ်းၸွႆႈ သိုၵ်းမၢၼ်ႈ ဢၼ်မီးတီႈပၢင်သဝ်း တၼ်းပၢႆႈပူၼ်ႉမွၵ်ႈ ၸဵတ်းပႅတ်ႇၵေႃႉ ဝႃႈၼႆ။ ၽၢႆႇၼိုင်ႈ သိုၵ်းမၢၼ်ႈ တင်းဝဵင်းသူၺ်ႇၵူႇ လႄႈ ဝဵင်းဝၢၼ်ႈမွၵ်ႇ သူင်ႇႁႅင်းသိုၵ်းမႃးတီႈဝဵင်းၵႃႇသႃႇ။ သိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးယိုဝ်းလႄႈ ႁူင်းႁဵၼ်း ဢၼ်မီးတီႈႁိမ်းဝၢၼ်ႈၼမ်ႉသၼ်ႇ ဝၢၼ်ႈသဵၵ်ႉတႃႇ ဢၼ်မီးၼႂ်းဢိူင်ႇမူဝ်းတႃးလေး ၸႄႈဝဵင်းၵႃႇသႃႇ လူႉၵွႆၼမ်။ ၽၢႆႇသိုၵ်းၵူၼ်းမိူင်းသမ်ႉ ပဵၼ်သိုၵ်းၵူၼ်းမိူင်းၵႃႇသႃႇ KPDF မဵဝ်းလႃႉ သိုၵ်းလုၵ်ႈႁဵၼ်း ABFDS ၸိူဝ်းၼႆႉ။ ပၢင်တိုၵ်းတီႈၵႃႇသႃႇၼႆႉ သိုၵ်းတင်းသွင်ၽၢႆႇ လူႉတၢႆၼမ် ပႃးတင်းၽူႈၵွၼ်းပျူႇႁႃႇသိုၵ်းမၢၼ်ႈ လႆႈႁူႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉႁႃႈ မီးၵူၼ်းဢၢင်ႈၸိုဝ်ႈၶူးဝႃးဝုၼ်းၸုမ်ႉသေ လူႇၶၢမ်ႇၵိၼ်ငိုၼ်းၵူၼ်းမိူင်း ၼိူဝ်ဢွၼ်ႇလၢႆး။ မီးၵူၼ်းဢၢင်ႈၸိုဝ်ႈၶူးဝႃးဝုၼ်းၸုမ်ႉသေ လူႇၶၢမ်ႇငိုၼ်းတၢင်းဢွၼ်ႇလၢႆး လုၵ်ႈၼွင်ႉပွင်ပၢႆ ၶူးဝႃးၸဝ်ႈ ပၼ်ၽၢင်ႉ ယႃႇႁႂ်ႈၵူၼ်းမိူင်းယုမ်ႇငၢႆႈ။ မီးၾဵတ်ႉပုၵ်ႉၽဵတ်ႉ ဢၼ်တင်ႈၸိုဝ်ႈၽၢႆႇမၢၼ်ႈဝႃႈ မႆႉၽူင်းသြႃႇတေႃႇၵျွင်းတႆး ၼႆၼၼ်ႉ ဢၢင်ႈၸိုဝ်ႈၶူးဝႃးဝုၼ်းၸုမ်ႉသေ လူႇၶၢမ်ႇၵိၼ်ငိုၼ်းၵူၼ်းမိူင်းတၢင်းဢွၼ်ႇလၢႆး။ ၾဵတ်ႉပုၵ်ႉဢၼ်ၼႆႉ တႄႇတင်ႈႁၢင်ႈၶူးဝႃးဝုၼ်းၸုမ်ႉမႃး မိူဝ်ႈၼႂ်းဝၼ်းထီႉ 5 လိူၼ်ဢေႃးၵၢတ်ႉ ပီ 2022 မိူဝ်ႈလဵဝ် ၵူၼ်းတိတ်းတၢမ်းမီး 5000 ပၢႆၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 20 လိူၼ်ထူၼ်ႈ 1 ပီ 2023 ၶၢဝ်းယၢမ်းႁူဝ်ၶမ်ႈ 6 မူင်းၶိုင်ႈၼၼ်ႉ မီးၾဵတ်ႉပုၵ်ႉၽဵတ်ႉ မႆႉၽူင်းသြႃႇတေႃႇၵျွင်းတႆးၼႆႉ တၢင်ႇဝႆႉဝႃႈ လႆႈႁပ်ႉငိုၼ်းလူႇတၢၼ်းဝႆႉယဝ်ႉ သႅၼ်ႁွမ် 1,243,000 ပျႃး ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ဢၼ်ပဵၼ်ၸၢႆးၸၢႆးၵွင်းမူးၶမ်း လုၵ်ႈၼွင်ႉပွင်ပၢႆ ၶူးဝႃးဝုၼ်းၸုမ်ႉ ဢၼ်လႆႈႁပ်ႉပုၼ်ႈၽွၼ်းၵေႃႇသၢင်ႈ ၵွင်းမူးပုတ်ႉထၵယႃႇ မႁႃႇပေႃးထိ မိူင်းၽူင်း လၢတ်ႈၼႄတီႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၸႂ်ႈယဝ်ႉၶႃႈ ၾဵတ်ႉပုၵ်ႉၽဵတ်ႉဢၼ်ၼႆႉ ထူဝ်းႁႃၶဝ်လၢႆပွၵ်ႈၵေႃႈ ဢမ်ႇယွမ်းႁပ်ႉလၢတ်ႈသင်၊ မၢႆၽူင်းၵေႃႈ ၶဝ်တၢင်ႇဝႆႉ၊ မၢႆၶႄႇပေႇၵေႃႈ ၶဝ်တၢင်ႇဝႆႉ၊ ၵပ်းသိုပ်ႇဢမ်ႇလႆႈသေဢၼ်။ ၸိူင်ႉၼင်ႇၼႆၼႆႉတႄႉ တင်ႈၸႂ်ပႅတ်ႉလႅၼ်ၵိၼ်ငိုၼ်းၵူၼ်းမိူင်းတႄႉတႄႉယဝ်ႉၶႃႈၼၼ်ႉ ယႃႇယုမ်ႇငၢႆႈသေ လူႇတၢၼ်းၵႂႃႇတိၵ်းတိၵ်းၶႃႈၼႃႈ။ ႁႂ်ႈထူဝ်းထၢမ်လၢႆးႁူဝ်ယွႆႈယၢမ်းသေ ၸင်ႇၵွႆႈယုမ်ႇၶႃႈၼႃႈ။ ၸွင်ႇပႃႈမီးၽႂ်လူႇတၢၼ်းၵႂႃႇၸွမ်းတႄႉတႄႉၼႆၼၼ်ႉတႄႉ ပႆႇလႆႈႁူႉၸွမ်းၼင်ႇၵဝ်ႇ ဝႃႈၼႆ။ မိူဝ်ႈလဵဝ် ၼႂ်းမိူင်းတႆးပတ်းပိုၼ်ႉ မီးလွင်ႈပႅတ်ႉလႅၼ်ၵိၼ်ငိုၼ်းၵူၼ်းမိူင်း ၼိူဝ်ဢွၼ်ႇလၢႆး လၢႆလွင်ႈလၢႆလၢႆး၊ ၵမ်ႈၽွင်ႈ တၢင်ႇႁၢင်ႈၶူဝ်းၶွင်ၵိၼ်ယမ်ႉသေ လွၵ်ႇၵိၼ်၊ ၵမ်ႈၽွင်ႈ တႅမ်ႈလိၵ်ႈတၢင်ႇ လွင်ႈတုၵ်ႉယၢၵ်ႈၶၢၼ်ၸႂ်သေ လွၵ်ႇယွၼ်းတၢင်းၸွႆႈထႅမ်ၵူၼ်းမိူင်းၵေႃႈမီး။ ၵူၼ်းတႃႈၶီႈလဵၵ်းၵေႃႉၼိုင်ႈလၢတ်ႈဝႃႈ ၶႃႈဢၢင်ႈထူဝ်းထၢမ်ဢေႃႈ ဝႃႈၶဝ်ႁဵတ်းၵျွင်းမႂ်ႇတီႈလႂ်ၼႆၶႃႈၵႂႃႇ ထူဝ်းဢမ်ႇလႆႈ။ ၼႂ်းမႅတ်ႉသဵၼ်ႇၵျႃႇတႄႉ လၢတ်ႈတေႃႇယူႇ ၶဝ်လၢတ်ႈဝႃႈ ၶဝ်ႁဵတ်းၵျွင်းမႂ်ႇတီႈၼႂ်းဝဵင်းတႃႈၶီႈလဵၵ်းၼႆဢေႃႈ။ ၽိူဝ်ႇယွၼ်းတူၺ်းလူဝ်ႇၵေႇသၼ်ႇ ၶဝ်သမ်ႉသူင်ႇမႃးတီႈလုမ်း ၽူႈၵွၼ်းပွၵ်ႉမိူင်းၽူင်းၶႃႈဢေႃႈၼၼ်ႉ ဢမ်ႇၸၢင်ႈယုမ်ႇလႆႈ။ ၵူၼ်းၸိူဝ်းထၢင်ႇတႄႉ ပဵၼ်ၵူၼ်းဢၼ်ႁဵတ်းၵိၼ်ၵၢၼ်ဢွၼ်ႇလၢႆး ႁႃၵဝ်းၵိၼ်ငိုၼ်းပိူၼ်ႈၼၼ်ႉယဝ်ႉၶႃႈၼၼ်ႉ ဝႃႈၼႆ။ ၸူဝ်ႈၵၢပ်ႈပၢၼ် IT ၶိုၼ်ႈယႂ်ႇမႃးၼႆႉ ၵူၼ်းမိူင်းၵမ်ႈၼမ် ၺႃးပဵၼ်တူဝ်ယိူဝ်ႇ ၵူၼ်းႁဵတ်းၵၢၼ်ဢမ်ႇသိုဝ်ႈယူဝ်းၶဝ်မႃး ၶိူဝ်းၶိူဝ်းယႂ်ႇယႂ်ႇ ဢမ်ႇဝႃႈၼႂ်းမိူင်းၼွၵ်ႈမိူင်း ၵၢၼ်ပႅတ်ႉလႅၼ်ၵိၼ်ၵၼ် ၼိူဝ်ဢွၼ်ႇလၢႆး လိူင်ႇၽႄႈၼမ်မႃးၼႆယဝ်ႉ။ ၸၢႆးၸၢႆးၵွင်းမူးၶမ်း သိုပ်ႇလၢတ်ႈၼႄထႅင်ႈဝႃႈ ၶူးဝႃးပေႃႈႁဝ်းၼႆႉ ပေႃးဝႃႈမၼ်းၸဝ်ႈသင်ႇလူႇၶၢမ်ႇၼႆၵေႃႈ ၸုမ်းၵေႃႇမတီႇ ဢဝ်ပုၼ်ႈၽွၼ်းမၼ်း တိုၼ်းမီးယူႇယဝ်ႉၶႃႈဝႃႈ။ ၼႆႉသမ်ႉ ထူဝ်းႁႃၵေႃႈ ဢမ်ႇႁပ်ႉသၢႆ။ ပေႃးဝႃႈၸုမ်းမၢၼ်ႇ မႅၼ်ႈၸိုဝ်ႈၸႂ်ႈၼႆ ၶဝ်တိုၼ်းလူဝ်ႇလႆႈပိုတ်ႇၽုၺ်ႇ မွၵ်ႇလၢတ်ႈၵူၼ်းတင်းၼမ် ႁႂ်ႈႁူႉပွင်ႇလွင်ႈတၢင်းမၼ်းၶႃႈဢေႃႈ။ မိူၼ်ၸိူင်ႉၼင်ႇႁဝ်းၶႃႈၼႆႉၵေႃႈ လူႇၶၢမ်ႇယူႇၶႃႈၼႃႇ။ ၵူၺ်းၼႃႇ ပေႃးပိူၼ်ႈထူဝ်းထၢမ်မႃး လွင်ႈယွႆႈယၢမ်း ႁဝ်းၼႄၼမ်ႉၼႄတူဝ်လႆႈၼၼ်ႉၶႃႈၼႃႇၼေႃႈ။ ထႅင်ႈဢၼ်ၼိုင်ႈတႄႉ ႁဝ်းၶႃႈတေလူႇၶၢမ်ႇထႅင်ႈ တႃႇႁဵတ်းႁူဝ်ႉလွမ်ႉႁူဝ်ႉ ၵွင်းမူးလူင်ၼႆႉထႅင်ႈၶႃႈဢေႃႈ။ ၼႆႉတႄႉ ယူႇတီႈၸဝ်ႈပေႃႈသိၼ်ထမ်းၵေႃႈ ႁူႉၸွမ်းၶႃႈယဝ်ႉ ၼင်ႇႁိုဝ်တေၸဵဝ်းယဝ်ႉၼၼ်ႉၼႃႇ။ ၶႃႈႁႂ်ႈၽူႈၵူၼ်းလီႁဝ်းၶဝ် ၵူႈတီႈ ႁူမ်ႈလူႇႁူမ်ႈတၢၼ်းၼၼ်ႉၶႃႈၼႃႇၼေႃႈ ဝႃႈၼႆ။ လဵဝ် ၶူးဝႃးပေႃႈသိၼ်ထမ်း ဝုၼ်းၸုမ်ႉ ၶဝ်ႈတိူဝ်းၵမ်တြႃး ယူႇတီႈထမ်ႈမိူင်းၵႅတ်ႈ။ ပေႃးထိုင်မႃးၼႂ်းဝၼ်းလိူၼ်သီႇမူၼ်း တေယေႃးမုၼ်ၵႂႃႇတီႈၵွင်းမူးလွႆယူၼ်း တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆယဝ်ႉ။ ဢိင်ၼိူဝ်လွင်ႈၼႆႉသေ ဢၼ်ပဵၼ်ၸၢႆးၸၢႆးၵွင်းမူးၶမ်း သိုပ်ႇလၢတ်ႈၼႄထႅင်ႈဝႃႈ ဢၼ်ၸဝ်ႈပေႃႈတေမႃးတီႈလွႆယူၼ်းၼႆႉ တႃႇတေမႃးလၢႆႈထီးဢၼ်မႂ်ႇဢေႃႈ။ ယွၼ်ႉဝႃႈ ထီးဢၼ်တၢင်ႇဝႆႉဢၼ်ၵဝ်ႇၼၼ်ႉ မၼ်းလဵၵ်ႉၼႃႇၼႆဢေႃႈ။ မိူဝ်ႈလဵဝ် ဢဝ်လူင်းဝႆႉယဝ်ႉၼင်ႇၵဝ်ႇ။ ၸဝ်ႈပေႃႈႁႂ်ႈသင်ႇႁဵတ်းဝႆႉတီႈမၼ်းတႄႉလႄႈပုၼ်ႉၶႃႈဢေႃႈ ဝႃႈၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇသွင်ႁူဝ်ၶေႃႈၼႆႉတႄႉ ၶႃႈလႆႈပိုင်ႈဢိင်ဢဝ်မႃးတီႈတၢင်းႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈၶဝ် ဢွၵ်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းတႄႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။